မိူဝ်ႈၼႆႉ တေဢဝ်ထီးၵျွင်းႁဝ်းၶႃႈ ၶိုၼ်ႈမိူဝ်းတီႈၼိူဝ်လင်ၶၢႆးဢေႃႈၶႃႈၼေႃႈ။ ဢဝ်ဝႆႉၼိူဝ်ၵျွင်း ၵူဝ်ဝူဝ်းၵႂၢႆးမႃးယဵပ်ႇ။ ဢဝ်လူင်းၵျွင်းမႃးလီလီၶႃႈ လူင်းၵျွင်းမႃးလီလီ။ သလႃႇမၼ်းႁူၺ်ႈၶႆႉ မီးတၵ်ႉၶီႈလဵၵ်း ၽႅဝ်မႃးယဝ်ႉလႄႈ တင်းသလႃႇပၼ်ႇတႃႉ ပူႇသႅၼ်လူင်သူပ်းသၢႆၵေႃႈ ၽႅဝ်မႃးယဝ်ႉၼၼ်ႉလႄႈ ႁဝ်းၶႃႈတေလႆႈဢဝ်ၶိုၼ်ႈမိူဝ်းဝႆႉတီႈသၢႆသုင်ၶႃႈၼေႃႈ။ မိူဝ်းဝႆႉတီႈလင်ၶႃး တီႈၵျွင်းလူင်ၽြႃးတဵဝ်းႁဝ်းၶႃႈၼႆႉၶႃႈၼေႃႈ။ ပေႃးဝႃႈလိူၼ်သီႇမႃးၼႆႉ ႁဝ်းၶႃႈတေတၢင်ႇတီႈႁိင်ႇမၼ်းၵွႆးၼေႃႈ တၢင်ႇတီႈၸွမ်မၼ်း ပဵၼ်ၼႆၵွႆးၶႃႈ။ ဢဝ်ၶိုၼ်ႈလွႆးလွႆးၶႃႈ မႃးၸွႆႈၵၼ်ၶႃႈ ၵူၼ်းႁဝ်းမႃးၸွႆႈၵၼ်ၶႃႈ ဢဝ်ၶိုၼ်ႈမိူဝ်း တၢင်ႇတီႈၵျွင်းလွႆးလွႆးၶႃႈ။ ယႃႇႁဵတ်းဝႆး ယႃႇႁဵတ်းဝႆး လွႆးလွႆးၶႃႈ။ တူၺ်းတၢင်းသၢႆႉတၢင်းၶႂႃၶႃႈ တူၺ်းတၢင်းသၢႆႉတၢင်းၶႂႃၶႃႈ။ ၼႆႉ ၼႆႉ လွႆးလွႆး လွႆးလွႆး ၵူၼ်းႁဝ်း လွႆးလွႆး။ ယၢဝ်းမိူဝ်းတီႈၼိူဝ်ပုၼ်ႉဢေႃႈၶႃႈ။ ဢဝ်ၶိုၼ်ႈၵႂႃႇယဝ်ႉ ဢဝ်ၶိုၼ်ႈၵႂႃႇယဝ်ႉ တေၽႅဝ်ယဝ်ႉ တေၽႅဝ်ယဝ်ႉ ၸႂ်ယဵၼ် ၵူၼ်းႁဝ်း ၸႂ်ယဵၼ်။ ၶႄႇၶဝ်ႈလွႆးလွႆး ၶႄႇၶဝ်ႈလွႆး ယႃႇၸႂ်ႁိပ်းဢိူဝ်ႈ ၺႃးဝႆႉလီ ၺႃးဝႆႉလီ။ တူၺ်းသုင်သုင် ဢၼ်သုင်ၵႂႃႇပုၼ်ႉၼႆႉ တႃႇတႃႇၶဝ်ၼႆႉ ၼႆႉ ယႃႇပေၶိတ်းတူၵ်း ၵူၵ်းၵူၵ်းၵၵ်းၵၵ်းလႄႈ။ ဢႃးလူဝ်း ၶႅမ်ႉတႄႉၶႃႈ ပီႈၼွင်ႉၶဝ် ၶႅမ်ႉတႄႉၶႃႈ။ တေသုပ်းလူင်းတီႈလဵၵ်းမၼ်းဢေႃႈၶႃႈၼေႃႈ။ တေသုပ်းလူင်းဝႆႉ လဵပ်ႈလွႆးယဝ်ႉ။ ပေႃးဝႃႈပွႆးလိူၼ်သီႇမႃး လိူၼ်သီႇမူၼ်းၼႆႉ ႁဝ်းၶႃႈလူဝ်ႇလႆႈဢဝ် ထီးမၼ်းၶိုၼ်ႈမိူဝ်းတၢင်ႇဝႆႉၶႃႈယဝ်ႉ။ ၵျွင်းလူင်ၽြႃးတဵဝ်းႁဝ်းၶႃႈ တီႈထၢၼ်ႈမျၢတ်ႈမူၺ်ႇတေႃႇ ၸွမ်ၸိုင်ႈမိူင်းပူၼ်ႉ ၸႄႈဝဵင်းမိူင်းပဵင်းၶႃႈၼေႃႈ။ ဢူဝ်ႇၶေႇ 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 လူင်းမႃးလွႆးလွႆးၶႃႈ။ သုပ်းဝႆႉပၼ်ၶႅမ်ႉၶႅမ်ႉလႄႈ လူင်းမႃးလွႆးလွႆးၶႃႈ။ လူင်းမႃးလွႆးလွႆးၶႃႈ။ ၸွႆႈၵၼ်မႄးလႄႈ ၶိုၼ်ႈလႆႈမၼ်းၼႃႇ ၶႃႈမၼ်းၼႃႇ ၶႃႈၼႃႇ ယုမ်ႉမၼ်းၼႃႇ လူင်းလၢဝ်မိူဝ်ႈဝႃး ပႆႇတဵမ်တီႈၼႆႉ။ ၸွႆႈၵၼ်မႄး ၶိုၼ်ႈလႆႈဢႃႈ။ ၼႆႉလူင်းၵႂႃႇမူတ်းမူတ်းၵၼ်ၼႃႇ။ ၸိူဝ်းၼၼ်ႉ ဝၢတ်ႇၵၼ်ၼႃႇ။ မီး 50 ၼႃႇ မီး 50 ၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈဢဝ်သႂ်ႇဢၼ်ၼႆႉ မေႃၼႆႉၵေႃႈ သႂ်ႇဢမ်ႇလႆႈ။ မၼ်းတူဝ်ၼႆႉ သႂ်ႇမႃးၵၼ်လႄႈ တူဝ်လၢႆးမၼ်းလႄႈ ဢႃႈ ၵေႃႈမၼ်း ၶၢဝ်ႇၼႆႉၼႃႇ လူဝ်ႇဢဝ်